ဝၢႆးသေ ၶုၼ်ယမ်ႇမႃႉ ထၢမ်လုင်းထဝ်ႈၼၼ်ႉယဝ်ႉၼႆ ထိုင်ၵမ်းတႃႇတေလႆႈမႃးထၢမ်ၸၢႆးၼုမ်ႇၼၼ်ႉယဝ်ႉလႄႈ ၶုၼ်ယမ်ႇမႃႉၸင်ႇဝႃႈ တီႈတႄႉမၼ်းယဝ်ႉ မႂ်းၼႆႉတိုၵ်ႉပဵၼ်ၵူၼ်းၼုမ်ႇယူႇ ပဵၼ်သင်လႄႈမႂ်းဢမ်ႇႁူႉႁဵတ်းၵၢၼ်တၢင်းလီပၼ်တူဝ်ၸဝ်ႈၵဝ်ႇၽွင်ႈ မိူဝ်ႈမႂ်းတိုၵ်ႉပဵၼ်ၵူၼ်းၼၼ်ႉ။ ဝၢႆးသေမႂ်းတၢႆယဝ်ႉ ထိုင်တီႈမႂ်းသမ်ႉပေႃးလႆႈမႃးတူၵ်းၼႂ်းမိူင်းငရၢႆးၼႆႉ ၼႆတီႈၸၢႆးၼုမ်ႇၼၼ်ႉ။ ၸၢႆးၼုမ်ႇၼၼ်ႉၸင်ႇၶိုၼ်းဝႃႈ ၸႂ်ႈယဝ်ႉၶႃႈ ၶႃႈတၢႆၵႂႃႇ မိူၼ်ဝႃႈပဵၼ်ၵူၼ်းဢမ်ႇမီးၵႃႈၶၼ်သေဢိတ်း။ ၵူၺ်းၵႃႈ ၶႃႈဝူၼ်ႉဝႃႈ တႃၶႃႈၵေႃႈဢမ်ႇပႆႇမူဝ်း ၶူၼ်ႁူဝ်ၶႃႈၵေႃႈဢမ်ႇပႆႇႁွၵ်ႇ လႄႈ ၶဵဝ်ႈၶႃႈၵေႃႈဢမ်ႇပႆႇႁူင်ႈ။ မိူဝ်ႈၶႃႈတိုၵ်ႉမီးယူႇၼႂ်းမိူင်းၵူၼ်း ၶႃႈၵေႃႈဢမ်ႇလႆႈႁဵတ်းဝူတ်ႈၵၢမ်ႇသင်ဝႆႉၼင်ႇၵဝ်ႇလူး လႄႈ ၶႃႈၵေႃႈဢမ်ႇလႆႈႁပ်ႉၽိုၼ်လိၵ်ႈဢၼ်ၸဝ်ႈႁဝ်းသူင်ႇၶိုၼ်ႈမိူဝ်းပၼ်သတိၶႃႈသေဢၼ် ၼႆတီႈၶုၼ်ယမ်ႇမႃႉၶိုၼ်း။ ၶုၼ်ယမ်ႇမႃႉၸင်ႇၶိုၼ်းဝႃႈ ပဵၼ်သင်လႄႈပဵၼ်ၵူၼ်းလူင်လိုမ်းၸိူင်ႉၼႆ။ ၽိုၼ်လိၵ်ႈဢၼ်ႁဝ်းၸဝ်ႈသူင်ႇၶိုၼ်ႈမိူဝ်းပၼ်သတိၵူၼ်းၼၼ်ႉ တေႁဵတ်းႁိုဝ်မိူၼ်ၵၼ်ၵူႈဢၼ်လႃႇ။ ၸၢႆးၼုမ်ႇၼၼ်ႉၸင်ႇၶိုၼ်းထၢမ်ဝႃႈ ယဝ်ႉၽိုၼ်လိၵ်ႈဢၼ်ၸဝ်ႈႁဝ်းသူင်ႇၶိုၼ်ႈမိူဝ်းပၼ်သတိၶႃႈၼၼ်ႉလူး ပဵၼ်ဢီသင်ၶႃႈ ၼႆထႅင်ႈ။ ၶုၼ်ယမ်ႇမႃႉၸင်ႇၶိုၼ်းဝႃႈ ၸွင်ႇမႂ်းတွင်းၸၢႆးၼုမ်ႇဢၼ်ယူႇႁိမ်းၶၢင်ႈႁိူၼ်းသူ ဢၼ်သူၵိူတ်ႇပီလဵဝ်ၵၼ်ၼၼ်ႉလႆႈႁိုဝ် ၼႆ။ ၸၢႆးၼုမ်ႇၼၼ်ႉၵေႃႈၶိုၼ်းတွပ်ႇဝႃႈ တွင်းၶႃႈဢေႃႈ ၶဝ်ပဵၼ်လုၵ်ႈမႄႈမၢႆႈ ႁဝ်းၵေႃႈယႂ်ႇမႃးၸွမ်းၵၼ်။ ယဝ်ႉမိူဝ်ႈလဵဝ်မၼ်းသမ်ႉမီးယူႇတီႈလႂ်လႃႇ ၼႆ ၶုၼ်ယမ်ႇမႃႉထၢမ်မၼ်းၶိုၼ်း။ ၸၢႆးၼုမ်ႇၼၼ်ႉၵေႃႈၶိုၼ်းတွပ်ႇဝႃႈ မၼ်းတၢႆယွၼ်ႉတၢင်းပဵၼ် မိူဝ်ႈ 4 ပီပူၼ်ႉမႃးၼၼ်ႉယဝ်ႉ ဢမ်ႇၸႂ်ႈႁိုဝ်။ ၶုၼ်ယမ်ႇမႃႉၵေႃႈၶိုၼ်းလၢတ်ႈဝႃႈ ၸႂ်ႈယဝ်ႉ ဝၼ်းဢၼ်မၼ်းတၢႆၼၼ်ႉ ပဵၼ်ဝၼ်းဢၼ်ၽိုၼ်လိၵ်ႈပၼ်သတိမၢႆၼိုင်ႈၶွင်ႁဝ်းၸဝ်ႈသူင်ႇၶိုၼ်ႈမိူဝ်းထိုင်။ ၶုၼ်ယမ်ႇမႃႉၵေႃႈၸင်ႇၶိုၼ်းလၢတ်ႈထႅင်ႈဝႃႈ ဝၢႆးသေၽိုၼ်လိၵ်ႈပၼ်သတိမၢႆၼိုင်ႈသူင်ႇၶိုၼ်ႈမိူဝ်းထိုင်ယဝ်ႉ ဢမ်ႇႁိုင်သင် ႁဝ်းၸဝ်ႈၵေႃႈသူင်ႇၽိုၼ်လိၵ်ႈပၼ်သတိမၢႆသွင်ၶိုၼ်ႈမိူဝ်းၸွမ်းၽၢႆႇလင်ထႅင်ႈ။ ဢၼ်ပဵၼ်ၸၢႆးၼုမ်ႇၼၼ်ႉၸင်ႇၶိုၼ်းလၢတ်ႈဝႃႈ ၽိုၼ်လိၵ်ႈပၼ်သတိမၢႆသွင် ၶႃႈၵေႃႈဢမ်ႇလႆႈႁပ်ႉလူး ၼႆတီႈၶုၼ်ယမ်ႇမႃႉ။ ၶုၼ်ယမ်ႇမႃႉၵေႃႈၸင်ႇၶိုၼ်းလၢတ်ႈဝႃႈ ၵေႃႉဢၼ်ပဵၼ်လုၵ်ႈပီႈလုၵ်ႈၼွင်ႉ ဢၼ်သူယူႇၸွမ်းၵၼ်မႃး 3 ပီၼၼ်ႉ ဝၼ်းၼိုင်ႈၶဝ်ၵေႃႈလႆႈတၢႆၵႂႃႇ လူၺ်ႈတီႈဢမ်ႇလႆႈပဵၼ်တၢင်းပဵၼ်သင်။ ၼၼ်ႉပဵၼ်လွင်ႈပၼ်သတိမႂ်းဝႃႈ ပေႃးဝၼ်းၼိုင်ႈမႃး မႂ်းၵေႃႈတေလႆႈတၢႆ မိူၼ်ၵၼ်ၸိူင်ႉၼင်ႇမၼ်း။ ၵူၺ်းၵႃႈ မႂ်းသမ်ႉယူႇလိုမ်းႁၢင်ႈလိုမ်းတူဝ်သေ ဝၼ်းလႂ်ဢမ်ႇဝၼ်းလႂ်ၵေႃႈ ၵုမ်ႇမဝ်းမိင်းၸွမ်း ဢၼ်ပဵၼ်ၵိလေႇသႃႇတၼ်ႇႁႃႇ ဢမ်ႇႁူႉႁဵတ်းၵၢၼ်တၢင်းလီၵုသူဝ်ႇဢဝ်ဝႆႉ။ မိူဝ်ႈလိူၼ်ပူၼ်ႉမႃးၼၼ်ႉ ႁဝ်းလႆႈသူင်ႇၽိုၼ်လိၵ်ႈမၢႆသၢမ် ႁိပ်ႈႁိပ်ႈၼႅတ်ႈၼႅတ်ႈသေ မိူဝ်းပၼ်သတိမႂ်းၸၢႆး ၼႆတီႈၸၢႆးၼုမ်ႇၼၼ်ႉထႅင်ႈ။ ၸၢႆးၼုမ်ႇၼၼ်ႉၵေႃႈ ၸင်ႇၶိုၼ်းလၢတ်ႈဝႃႈ ၽိုၼ်လိၵ်ႈမၢႆသၢမ် ဢၼ်ၸဝ်ႈႁဝ်းသူင်ႇၶိုၼ်ႈမိူဝ်းပၼ်သတိၶႃႈ ႁိပ်ႈႁိပ်ႈၼႅတ်ႈၼႅတ်ႈၼၼ်ႉ ၶႃႈၵေႃႈဢမ်ႇလႆႈႁပ်ႉလူး ၽိုၼ်လိၵ်ႈဢီႈသင်ၶႃႈလႃႇ ၼႆထၢမ်ၶုၼ်ယမ်ႇမႃႉထႅင်ႈ။ ၶုၼ်ယမ်ႇမႃႉၵေႃႈ ၸင်ႇၶိုၼ်းလၢတ်ႈဝႃႈ ဢလူဝ်း ပဵၼ်သင်လႄႈ မႂ်းသမ်ႉငိူဝ်ႈပေႃးပဵၼ်တၢၼ်ႇၼႆႉလႃႇၼႆႉ။ ၵေႃႉလုၵ်ႈဢွၼ်ႇသီႇႁႃႈၵေႃႉ ၼႂ်းမူႇဝၢၼ်ႈသူၼၼ်ႉ ဝၼ်းၼၼ်ႉ ၶဝ်ၵႂႃႇလဵၼ်ႈမၢၵ်ႇတႅၵ်ႇသေ တႅၵ်ႇသႂ်ႇၶဝ် ထိုင်တီႈသမ်ႉပေႃးတၢႆၵႂႃႇသွင်ၵေႃႉ မၢတ်ႇၸဵပ်းသၢမ်ၵေႃႉ။ ႁဝ်းၸဝ်ႈလၢတ်ႈၵႂႃႇၸိူင်ႉၼႆ ဝူၼ်ႉဝႃႈမႂ်းၸၢႆးတေပွင်ႇၸႂ်ယူႇ။ ၼၼ်ႉပဵၼ်လွင်ႈဢၼ်လၢတ်ႈၼႄမႂ်းဝႃႈ ဢမ်ႇမီးၵူၼ်းထဝ်ႈလၢႆလၢႆၵူၺ်း ဢၼ်လႆႈမႃးထုၵ်ႇတႅပ်းတတ်းတြႃးတီႈၼႆႈ။ ၵူၼ်းၼုမ်ႇ လုၵ်ႈဢွၼ်ႇ ၵူၼ်းလူင် မႃးမိူၼ်ၵၼ်ၵူႈၵေႃႉယဝ်ႉ။ မီးၵူၼ်းယူႇမဵဝ်းၼိုင်ႈ ဢၼ်ၶဝ်တၢႆယဝ်ႉသေ ၶဝ်ဢမ်ႇလႆႈမႃးထုၵ်ႇတႅပ်းတတ်းတြႃးတီႈၼႆႈ။ ၼၼ်ႉၵေႃႈပဵၼ် ၵူၼ်းၵေႃႉဢၼ်ၶဝ်ႁဵတ်းၵၢၼ်တၢင်းလီၵုသူဝ်ႇ ထႅမ်သၢင်ႈပႃႇရမီႇ ၵျၢင်ႉၵမ်ထမ်ႇမတြႃး ႁူႉႁၼ်ပဵၼ်လူႉၸႅင်ႈလႅင်းလီ။ ၶဝ်ၸင်ႇလႆႈဢွၵ်ႇပူၼ်ႉ မူၼ်ႉလွတ်ႈသေတီႈၼႂ်းသမ်ႇသရႃႇ ပဵၼ်ဢရိယႃႇ ပဵၼ်ရႁၼ်းတႃႇ။ ၵမ်းလိုၼ်း ၶဝ်လပ်းမွတ်ႇၶၼ်ႇထႃႇ တၢႆယဝ်ႉ ၶဝ်ၼိပ်ႉပၢၼ်ႇၵႂႃႇ ၶဝ်ဢမ်ႇလႆႈမႃးၵိူတ်ႇထဝ်ႈပဵၼ်တၢႆထႅင်ႈ။ ဢၼ်ပဵၼ်ၸၢႆးၼုမ်ႇၼၼ်ႉ ၸင်ႇၶိုၼ်းလၢတ်ႈဝႃႈ ၵမ်းၼႆႉၶႃႈပွင်ႇၸႂ်ယဝ်ႉ၊ ၸၢတ်ႈတေမႃး ၶႃႈတေထႅမ်သၢင်ႈပႃႇရမီႇ ႁဵတ်းၵၢၼ်တၢင်းလီၼမ်ၼမ် ၼင်ႇႁိုဝ်ၶႃႈသမ်ႉပေႃးတေဢွၵ်ႇပူၼ်ႉမူၼ်ႉလွတ်ႈသေ တီႈၼႂ်းသမ်ႇသရႃႇဢၼ်ယၢဝ်းၵႆလူင်ၼႆႉ၊ ၼင်ႇႁိုဝ်ၶႃႈသမ်ႉပေႃးတေဢမ်ႇလႆႈမႃးၵိူတ်ႇထဝ်ႈပဵၼ်တၢႆထႅင်ႈသေ မႃးထုၵ်ႇတႅပ်းတတ်းတြႃးတီႈၼႆႈထႅင်ႈ ၼႆတီႈၶုၼ်ယမ်ႇမႃႉ။ ပေႃးဝႃႈၶုၼ်ယမ်ႇမႃႉ လႆႈငိၼ်းဢၼ်မၼ်းၸၢႆးလၢတ်ႈၼၼ်ႉယဝ်ႉၼႆ ၶုၼ်ယမ်ႇမႃႉၵေႃႈၸင်ႇဝႃႈ မိူဝ်ႈမႂ်းၸၢႆးပွင်ႇၸႂ်ဢၼ်ႁဝ်းၸဝ်ႈသပ်းလႅင်းၼႄယဝ်ႉၵေႃႈ ႁဝ်းၸဝ်ႈတေသူင်ႇမႂ်းၶိုၼ်ႈမိူဝ်းၵိူတ်ႇၼႂ်းမိူင်းၵူၼ်းထႅင်ႈ။ ဝူၼ်ႉဝႃႈမႂ်းတေတွင်းၵႂၢမ်းဢၼ်ႁဝ်းၸဝ်ႈလၢတ်ႈဝႆႉယူႇၼႃ ၼႆသေ ၶုၼ်ယမ်ႇမႃႉၸင်ႇသူင်ႇမၼ်းၶိုၼ်ႈမႃးၵိူတ်ႇၼႂ်းမိူင်းၵူၼ်းၶိုၼ်းသေ မႃးပဵၼ်ၵူၼ်းၶိုၼ်း။ ၵူၼ်းႁဝ်းၵူႈၵေႃႉၼႆႉ ႁူႉဝၼ်းၵိူတ်ႇဢမ်ႇႁူႉဝၼ်းတၢႆ၊ ႁႂ်ႈဢွၼ်ၵၼ်ႁိပ်ႈၼႅတ်ႈႁဵတ်းၵၢၼ်တၢင်းလီ ထႅမ်သၢင်ႈပႃႇရမီႇၵၼ်ဝႆႉၼမ်ၼမ်၊ ႁႂ်ႈဢွၼ်ၵၼ်မေႃပွႆႇၽႃႈပႅတ်ႈ လွင်ႈႁဵတ်းၵၢၼ်မိူၵ်ႈမႂ်ႈ ၵၢၼ်ဢမ်ႇလီတင်းသဵင်ႈၵၼ်သေၵမ်းၶႃႈ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်သတိလၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။